ၸဝ်ႈၶူး မႁႃႇယႃႇၸိၼ်ႇတ ထမ်ႇမထရူဝ်း ၸဝ်ႈၶူးလူင်ပၢင်ႇ သေႃးပၼ ၸဝ်ႈသင်ႇၶႃႇ လႄႈ တၵႃႇယေႃးၵီႇႁဝ်းၶဝ်တင်းသဵင်ႈ။ မိူဝ်ႈၼႆႉ မႅၼ်ႈဝၼ်း လိူၼ် 3 လွင်ႈ 7 ၶမ်ႈ ပီပုတ်ႉထသႃႇသၼႃႇ 2569 ဝၼ်းထီႉ 8 လိူၼ်ထူၼ်ႈ 2 ပီၶရိတ်ႉ 2026 ၶၢဝ်းယၢမ်း 1 မူင်းပၢႆ 11 မိၼိတ်ႉ။ ႁဝ်းလႆႈမႃး ပတိပတ်ႉ ၽိုၵ်းပိင်ႇၺႃႇ ဝႆႉၸွမ်းသဵၼ်ႈတၢင်း မၵ်ႉဢင်ႇၵႃႇပႅတ်ႇပိူင် တီႈဝတ်ႉဢၼတ်ႉတ ၼွင်ၶဵဝ် ဝဵင်းတႃႈၶီႈလဵၵ်း ႁူမ်ႈၵၼ်တင်းမူတ်း မီးယူႇ 90 ပၢႆ။ မိူဝ်ႈပွတ်းတွၼ်ႈၸဝ်ႉ 4 မူင်း လႆႈႁေႃးလၢတ်ႈၵႂႃႇလွင်ႈ ၵူၼ်းသွင်ၵေႃႉ ဢၼ်ႁွင်ႉဝႃႈ ပုထုဇၼ ပုထုၸၼ်ႇ သွင်ၵေႃႉ လႄႈ ဢရိယႃႇပႅတ်ႇၸဝ်ႈ ဢၼ်ၵႅပ်ႈမၼ်း သီႇၸဝ်ႈ ဢၼ်ၵႂၢင်ႈမၼ်း 108။ လႄႈ လႆႈ မိူဝ်ႈ 8 မူင်း လႆႈလၢတ်ႈႁေႃးၵႂႃႇလွင်ႈ ၺၢၼ်ႇသၢမ်ပိူင် ဢၼ်ၽြႃးပဵၼ်ၸဝ်ႈႁဝ်း ၸႅင်ႈလႅင်းသေလႄႈ ယွမ်းႁပ်ႉဝႃႈ ပဵၼ်ၽြႃးယဝ်ႉ။ ယၢမ်းလဵဝ်တႄႉ လၢတ်ႈၼႄလွင်ႈ ဢုပမႃႇလွင်ႈ မိူၼ်တူၼ်ႈမႆႉ ဢုပမႃႇမိူၼ်တူၼ်ႈမႆႉ သႃႇသၼႃႇၼႆႉ မိူၼ်တူၼ်ႈမႆႉယႂ်ႇ။ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ၵူၼ်းၵေႃႉၼိုင်ႈ ၶႂ်ႈလႆႈၵႅၼ်ႇမႆႉ လႄႇၵႂႃႇႁႃၵႅၼ်ႇမႆႉယူႇ သမ်ႉၵႂႃႇထူပ်းႁၼ်မႆႉယႂ်ႇတူၼ်ႈၼိုင်ႈသေ တႅပ်းဢဝ်ၵႅၼ်ႇၼၼ်ႉ တႅပ်းဢဝ်တူၼ်ႈမႆႉ ဢဝ်ၵႅၼ်ႇမႆႉၼၼ်ႉၵႂႃႇ။ ၵူၼ်းဢၼ်တႃလီ လႆႈႁၼ်မၼ်း ယဝ်ႉၸင်ႇဝႃႈ ၵူၼ်းၵေႃႉၼႆႉ ႁူႉၸၵ်းၵႅၼ်ႇမႆႉ ႁူႉၸၵ်းပီႈမႆႉ ၼိူဝ်ႉမႆႉ ႁူႉၸၵ်းပိူၵ်ႇမႆႉ ႁူႉၸၵ်းၼင်မႆႉ ႁူႉၸၵ်းၵိင်ႇမႆႉ ႁူႉၸၵ်းဝႂ်မႆႉတႄႉ။ ဢၼ်တႅပ်းဢဝ်ၵႅၼ်ႇမၼ်းသေ ၵႂႃႇၼႃႇ။ လႄႈ ၽြႃးပဵၼ်ၸဝ်ႈႁေႃးထႅင်ႈဝႃႈ ၼႂ်းသႃႇသၼႃႇၼႆႉ ၼႂ်းလွင်ႈၵျၢင်ႉၵမ် တႃႇပူၼ်ႉတၢင်းတုၵ်ႉၶၼႆႉ ၼႆႉၼႆႉ ဢမ်ႇၸႂ်ႈဝႃႈ မီးလၢပ်ႈသၵႃႇရ ၸိုဝ်ႈသဵင်ပဵၼ်ယႂ်ႇ၊ ဢမ်ႇၸႂ်ႈဝႃႈ ၽိုၵ်းၵျၢင်ႉၵမ်သိၼ် မၼ်ႈတဵမ်ထူၼ်ႈပဵၼ်ယႂ်ႇ၊ ဢမ်ႇၸႂ်ႈ ၽိုၵ်းသမႃႇထိ ၸႂ်တင်ႈမၼ်ႈၼိမ် လႆႈၸၢၼ်ႇ ၸိူဝ်းၼၼ်ႉပဵၼ်ယႂ်ႇ။ ဢမ်ႇၸႂ်ႈဝႃႈလႆႈႁူႉႁၼ် ၺႃႇၼထတ်ႉသၼ ဢၼ်ႁူႉဢၼ်ႁၼ်ၼၼ်ႉပဵၼ်ယႂ်ႇ။ ၵူၺ်းၵႃႈမီးဝိမုတ်ႉတိပဵၼ်ယႂ်ႇၼႃႇ။ ၼႂ်းသႃႇသၼႃႇၼႆႉၼႃႇ ဝိမုတ်ႉတိၼႆႉပဵၼ်ၵႅၼ်ႇ လွတ်ႈပူၼ်ႉ ဢၼ်ဝႃႈၼၼ်ႉပဵၼ်ၵႅၼ်ႇ လွတ်ႈပူၼ်ႉတုၵ်ႉၶ လွတ်ႈပူၼ်ႉသင်ႇသႃႇရ ၼိပ်ႉပၢၼ်ႇၼႃႇ ဢၼ်ၼၼ်ႉပဵၼ်ၵႅၼ်ႇမၼ်း။ ၼွၵ်ႈၼၼ်ႉၵေႃႈပဵၼ် တီႈမၼ်း ၼိူဝ်ႉမၼ်း ပဵၼ်ပိူၵ်ႇမၼ်း ပဵၼ်ၵဵတ်းမၼ်း ပဵၼ်ၵိင်ႇမၼ်း ပဵၼ်ဝႂ်မၼ်း။ ဢုပမႃႇ လၢပ်ႈသၵ်ႉၵႃႇရ ၸိုဝ်ႈသဵင် ဢၼ်ပိူၼ်ႈယွင်ႈယေႃး ယွင်ႈဢၢင်ႈၸိူဝ်းၼၼ်ႉၼႃႇ မိူၼ်ၼင်ႇ ၵိင်ႇမႆႉ ဝႂ်မႆႉၵူၺ်းၼႃႇ။ လွင်ႈဢၼ်လႆႈၵမ်သိၼ် တင်ႈမၼ်ႈယူႇၼႂ်းသိၼ် ၼၼ်ႉၵေႃႈ မိူၼ်ၼင်ႇ ပိူၵ်ႇမႆႉၵူၺ်း မိူၼ်ၼင်ႇၵဵတ်းမႆႉ ပိူၵ်ႇမႆႉၵူၺ်း။ လွင်ႈဢၼ်လႆႈသမႃႇထိၸိူဝ်းၼၼ်ႉၵေႃႈ မိူၼ်ၼင်ႇၵႃႈၽီႈမႆႉၵူၺ်း ၽီႈမႆႉၵူၺ်း။ လွင်ႈဢၼ်ႁူႉႁၼ်ၸိူဝ်းၼၼ်ႉၵေႃႈ ဢမ်ႇပႆႇၸႂ်ႈၼႆႉ ပဵၼ်လွင်ႈဝိမုတ်ႉတိ ၼၼ်ႉၼႃႇ ပဵၼ်ၵႅၼ်ႇမၼ်းတႄႉတႄႉၼႆႉ တႄႉတႄႉၼႆႉ ဝိမုတ်ႉတိၼႆႉ ပဵၼ်ၽူၼ်မၼ်းၼေႃႈ ပဵၼ်ၽူၼ်မၼ်းၼႃႇ ပဵၼ်ၵႅၼ်ႇ။ ဢၼ်ႁူႉႁၼ်ၼႆႉ ပဵၼ်ၼိူဝ်ႉမႆႉတႄႉတႄႉ။ ဢၼ်ႁူႉႁၼ်ၼၼ်ႉ ပဵၼ်ၼိူဝ်ႉမႆႉမၼ်း။ ဢၼ်သမႃႇထိ ဢဝ်ၸိူဝ်းၼႆႉတႄႉ ပဵၼ်တီႈမၼ်း၊ သိၼ် ဢဝ်ၸိူဝ်းၼႆႉတႄႉ ပဵၼ်ပိူၵ်ႇမၼ်း၊ ပဵၼ်ၵဵတ်းမၼ်း။ ၽြႃးပဵၼ်ၸဝ်ႈ ဢုပမႃႇဝႆႉၸိူင်ႉၼႆ။ သမ်ႉမီးၵူၼ်း မၢင်ၵေႃႉ ၶႂ်ႈလႆႈၵႅၼ်ႇ လႄႈၵေႃႈ ႁႃသွၵ်ႈႁႃတူၼ်ႈမႆႉ ပိူင်ၺႃးတူၼ်ႈမႆႉယဝ်ႉၼႆ သမ်ႉဢဝ်ဝႂ်မၼ်း ဝိတ်းဢဝ်ဝႂ်မၼ်းၼႆ ဢဝ်ၵိင်ႇမၼ်းၵႂႃႇၼႆ။ ၵေႃႉဢၼ်ႁၼ်ၼၼ်ႉၵေႃႈ ပွၵ်ႇလၢတ်ႈဝႃႈ ဢေႃႈ ၵေႃႉၼႆႉ ဢမ်ႇႁူႉၸၵ်းၵႅၼ်ႇၼႆ ၵေႃႈလႆႈၵႅၼ်ႇမႆႉ သမ်ႉဢဝ်ဝႂ်မႆႉၵႂႃႇ။ ထႅင်ႈၵေႃႉ ထႅင်ႈၵေႃႉ ဝႃႈၼင်ႇၼၼ်ၼႃႇ ၵေႃႈလႆႈၵႅၼ်ႇမႆႉ ဝႃႈၼႆ သမ်ႉၵႂႃႇဢဝ်ပိူၵ်ႇမႆႉ ဢဝ်ၼင်မႆႉဝႆႉၼႃႇ။ ၵူၼ်းထႅင်ႈၵေႃႉၼိုင်ႈၵေႃႈ ၶႂ်ႈလႆႈၵႅၼ်ႇမႆႉၼင်ႇၵဝ်ႇၼႃႇ သမ်ႉၵႂႃႇဢဝ် သမ်ႉၵႂႃႇဢဝ် ၼိူဝ်ႉလၢႆလၢႆၵူၺ်း။ ၵွပ်ႈပိူဝ်ႈ ဢမ်ႇပႆႇႁူႉၸၵ်းၵႅၼ်ႇၼၼ်ႉၼႃႇ။ ၵူၼ်းဢၼ်ႁူႉၸၵ်းၵႅၼ်ႇတႄႉ ဢဝ်ၵႅၼ်ႇမၼ်းသေ ၵႂႃႇယဝ်ႉ။ လႄႈသမ်ႉပဵၼ်ၵူၼ်းႁူႉၸၵ်းၵႅၼ်ႇ။ ႁဝ်းမႃးထတ်းတူၺ်း ဢၼ်ႁၼ်တႄႉ ဢၼ်ပဵၼ်သြႃႇလူင်ႁဝ်းၼေႃႈ ပေႃႈမုၼ်ထီးၼႆႉ လႆႈဝႃႈႁူႉၸၵ်းၵႅၼ်ႇ။ မၼ်းၸဝ်ႈၼႆႉ တႅပ်းဢဝ်ၵႅၼ်ႇယဝ်ႉၵေႃႈ ၵႂႃႇၼႃႇ ၵႂႃႇယဝ်ႉ။ ႁဝ်းၸိူဝ်းၼႆႉၵေႃႈ ပဵၼ်ၵူၼ်းတႃလီ လႆႈႁၼ်မၼ်းၸဝ်ႈတႅပ်းဢဝ်ၵႅၼ်ႇၵေႃႈ ဢေႃႈ မၼ်းၸဝ်ႈၼႆႉ ႁူႉၸၵ်းၵႅၼ်ႇ တႅပ်းဢဝ်ၵႅၼ်ႇမၼ်းၵႂႃႇ။ ႁဝ်းၵေႃႈ ပႆၸွမ်းႁွႆးတိၼ်မၼ်းၸဝ်ႈ ႁႃၵႅၼ်ႇ ဢၢၼ်းယိူင်းဢၢၼ်းဢဝ်ၵႅၼ်ႇမၼ်း ဢမ်ႇဢဝ်ပိူၵ်ႇမၼ်း ဢမ်ႇဢဝ်ၵိင်ႇဢဝ်ဝႂ်မၼ်း။ ၵွပ်ႈၼၼ် ၸင်ႇမႃးႁဵတ်းၵၢၼ် တႃႇတေလႆႈၵႅၼ်ႇ ဢၼ်ပဵၼ်ဝိမုတ်ႉတိၼၼ်ႉ လွင်ႈလွတ်ႈပူၼ်ႉ လွင်ႈဢွၵ်ႇပူၼ်ႉမူၼ်ႉလွတ်ႈ တုၵ်ႉၶ။ ၵွပ်ႈၼၼ်လႄႈ ႁဝ်းၸင်ႇဢွၼ်ၵၼ်မႃးႁႃ မႃးႁႃထမ်း ႁႃတြႃးၼႃႇ။ ဢွၼ်ၵၼ်မႃးပႆၸွမ်းသဵၼ်ႈတၢင်း မၵ်ႉၵၢင်ႇပႅတ်ႇပႃး မၵ်ႉဢင်ႇၵႃႇလူင်ပႅတ်ႇပႃး ပႅတ်ႇပိူင် ယၵ်ႉၶဝ်ႈၼႂ်းၶၼ်ႇထႃႇၶွင်တူဝ်ၵဝ်ႇဝႆႉလႄႈ ႁႃယူႇဝၼ်းဝၼ်း ႁႃယူႇတင်းဝၼ်းတင်းဝၼ်း တႄႇ 4 မူင်းမႃး 4 မူင်း တေႃႇထိုင် 6 မူင်းၵမ်းၼိုင်ႈၼႆႉ 8 မူင်း တေႃႇထိုင် 10 မူင်းၵမ်းၼိုင်ႈၼႆႉ ၵမ်းၼႆႉသမ်ႉမႃးတႄႇထႅင်ႈ တႄႇ 1 မူင်း တေႃႇထိုင် 3 မူင်းထႅင်ႈၵမ်းၼိုင်ႈၼႆႉ ပေႃးတၢမ်းၶမ်ႈမႃးသမ်ႉ တႄႇ 6 မူင်း တေႃႇထိုင် 8 မူင်းထႅင်ႈၵမ်းၼိုင်ႈၼႆႉ ဝၼ်းၼိုင်ႈ 8 ၸူဝ်ႈမူင်းၼႆႉ ႁဝ်းဢွၼ်ၵၼ်မႃးၼင်ႈႁႃ ႁႃထမ်း ႁႃတြႃး ႁႃဢၼ်ပဵၼ်ၵႅၼ်ႇမၼ်း။ ၵွပ်ႈပိူဝ်ႈၶႂ်ႈလႆႈၵႅၼ်ႇမၼ်းလႄႈၼႆႉ ၸင်ႇဢွၼ်ၵၼ်မႃးႁႃ။ ၸွမ်းၼင်ႇၶေႃႈၵႂၢမ်း ပေႃႈမုၼ်ထီးႁဝ်းလႆႈသင်ႇသွၼ် ၸီႉၼႄတၢင်းဝႃႈ ပေႃးၶႂ်ႈႁွတ်ႈၼိပ်ႉပၢၼ်ႇ ပေႃးၶႂ်ႈလွတ်ႈပူၼ်ႉ ၶႂ်ႈထိုင်ဝိမုတ်ႉတိၼႆ တေလႆႈမေႃႁႃ တေလႆႈမေႃႁႃ။ ပေႃးႁႃၵေႃႈတေႁၼ် ပေႃးႁၼ်ၵေႃႈတေတတ်း ပေႃးတတ်းၵေႃႈတေထိုင်။ ၵွပ်ႈၼၼ်လႄႈ ပေႃးဢမ်ႇမေႃႁႃၵေႃႈ ႁႃဢမ်ႇမႅၼ်ႈမဵဝ်းမၼ်းၵေႃႈ ဢမ်ႇၸၢင်ႈလႆႈ၊ ဢၼ်ၶႂ်ႈလႆႈၼၼ်ႉ ဢမ်ႇၸၢင်ႈလႆႈ။ တေလႆႈႁူႉၸၵ်းမဵဝ်းမၼ်းသေ တေလႆႈႁူႉၸၵ်းလၢႆးမၼ်းသေ မေႃႁႃၼႃႇ။ မၼ်းပဵၼ်ၵႅၼ်ႇမၼ်းၼၼ်ႉ ဝိမုတ်ႉတိ။ မိူၼ်ၼင်ႇလႆႈလၢတ်ႈမႃးၼေႃႈ ဝိမုတ်ႉတိၼႆႉ ပဵၼ်ယႃႇသႃႇ။ ၼႂ်းသႃႇသၼႃႇၼႆႉ ဝိမုတ်ႉ မီးဝိမုတ်ႉတိ မီးလူတ်ႉ မီးရႃႇသႃႇဢၼ်လဵဝ် ပဵၼ်ဝိမုတ်ႉတိ။ ၼႂ်းသႃႇသၼႃႇၼႆႉ မီးယႃႇသႃႇ ဢရႃႇသႃႇ ဢၼ်ဝၢၼ်ဢၼ်ၸဵမ်းၼႃႇ၊ ယႃႇသႃႇ ဢရႃႇသႃႇ ဢၼ်ဝၢၼ်ဢၼ်ၸဵမ်း ဢၼ်လဵဝ် ပဵၼ်ဝိမုတ်ႉတိ လွတ်ႈပူၼ်ႉ ဢွၵ်ႇပူၼ်ႉမူၼ်ႉလွတ်ႈ လွတ်ႈပူၼ်ႉ။ ပေႃးမၵ်ႉၵိူတ်ႇၶိုၼ်ႈမႃးၵေႃႈ ၽူဝ်ႇၵိူတ်ႇၶိုၼ်ႈမႃး၊ ပေႃးၽူဝ်ႇၵိူတ်ႇၶိုၼ်ႈမႃးၵေႃႈ ၶဝ်ႈထိုင်ဝိမုတ်ႉတိၼႃႇ။ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၵိူတ်ႇၶိုၼ်ႈမႃးၵေႃႈ ၶဝ်ႈထိုင်ဝိမုတ်ႉတိၼႃႇ။ ၵေႃႈလႄႈ ဢၼ်ႁဝ်းၼင်ႈၼႆႉ ယၵ်ႉတူၺ်းၼႂ်းၶၼ်ႇထႃႇတူဝ်ၵဝ်ႇ ႁၼ်ဢဝ်ၵေႃႈဝူၼ်ႉဝႃႈ ပဵၼ်ဢၼတ်ႉတ ပဵၼ်ဢၼတ်ႉတၼႆႉ ႁႃထမ်း ႁႃထမ်းဢၼတ်ႉတယူႇၼၼ်ႉ။ ဢၼ်ၼႆႉယဝ်ႉ ပဵၼ်သဵၼ်ႈတၢင်း တႃႇတေၵႂႃႇၸူးဝိမုတ်ႉတိၼႃႇ။ ပဵၼ်သဵၼ်ႈတၢင်း တႃႇတေၶဝ်ႈထိုင်ၵႅၼ်ႇၶွင်သႃႇသၼႃႇ။ ၵွပ်ႈၼၼ်လႄႈ ႁဝ်းလႆႈႁဵၼ်းႁူႉမႃးယဝ်ႉ ၶၢဝ်းတၢင်း 7-8 ဝၼ်းမႃးမိူဝ်ႈၼႆႉ လႄႈ လႆႈ ၽိုၵ်း လႆႈၽႄႈတိူၼ်းပိင်ႇၺႃႇ လႆႈမီးတၢင်းၶတ်းၸႂ် တေႃႇသူႈႁဵတ်ႇ ဢဝ်ႁဵတ်ႇ တင်းႁဵတ်ႇတေႃႇသူႈၵၼ် ဢဝ်ႁဵတ်ႇသုၶ ဢဝ်ႁဵတ်ႇသုၶ ဢၼ်ပဵၼ်ဢၼတ်ႉတ တေႃႇသူႈၵၼ်တင်းႁဵတ်ႇတုၵ်ႉၶ ဢၼ်ပဵၼ်ဢတ်ႉတ တေႃႇသူႈၵၼ်ယူႇၵူႈၶၢဝ်းၼႆႉ ၽွင်းယၢမ်းတိုၵ်ႉၼင်ႈ ပေႃးႁၼ်ၸဵပ်း ႁၼ်ၵႅၼ်ႇ ႁၼ်ဝေႇတၼႃႇ ပေႃႇၶိုၼ်ႈမႃးၵေႃႈ ဢဝ်ဢၼတ်ႉတလူင်းၵႂႃႇတိုၵ်း ၵႂႃႇတေႃႇသူႈ ၵႂႃႇဝၢင်းပႅတ်ႈဢတ်ႉတ။ ၶတ်းၸႂ်ၵၼ်ယူႇ။ ဢၼ်ၼႆႉပွင်ႇဝႃႈ ႁဝ်း ပႆၸွမ်းသဵၼ်ႈတၢင်း မၵ်ႉဢင်ႇၵႃႇပႅတ်ႇပိူင်သေ တေၵႂႃႇၸူးတီႈၵႅၼ်ႇၶွင်သႃႇသၼႃႇ။ ယိူင်းဢၢၼ်းသူး ယိူင်းဢၢၼ်းႁႂ်ႈလႆႈၵႅၼ်ႇမၼ်းၼႃႇ သႃႇသၼႃႇၼႃႇ။ ပိူၵ်ႇမၼ်းၼၼ်ႉ ၵိင်ႇမၼ်း ဝႂ်မၼ်း ပိူၵ်ႇမၼ်း ၸိူဝ်းၼၼ်ႉတႄႉ ဢဝ်ဝႆႉၵွၼ်ႇ။ ႁဝ်းၸၢင်ႈလႆႈယူႇယဝ်ႉ ႁဝ်းမီးယူႇယဝ်ႉ ႁဝ်းႁၼ်ယူႇယဝ်ႉ ႁဝ်းလႆႈမႃးယူႇယဝ်ႉ။ ဢၼ်ပဵၼ်ပိူၵ်ႇမၼ်းဝႃႈ ပဵၼ်ၼင်မၼ်းဝႃႈ ၸိူဝ်းၼႆႉ ၼင်မႆႉ ပိူၵ်ႇမႆႉ ဢီႈမႆႉ ၸိူဝ်းၼႆႉ ႁဝ်းလႆႈမႃးယဝ်ႉ။ တွၼ်ႈတႃႇၵႅၼ်ႇၼၼ်ႉ ၼင်ႇတေလႆႈၼႆႉ ႁဝ်းၵေႃႈၶတ်းၸႂ်ၵၼ် ဢမ်ႇထွႆ ဢမ်ႇႁူၼ်လင် တေႃႇသူႈၵႂႃႇ ႁတ်းႁတ်းႁၢၼ်ႁၢၼ်။ မိူၼ်ၼင်ႇ ပေႃႈမုၼ်ထီးလႆႈလၢတ်ႈဝႆႉဝႃႈ ဢင်ႇၵႃႇဢၼတ်ႉတ မီးပႅတ်ႇပိူင်။ ၼိုင်ႈၼႆႉ လီၼႃႇ လီ ဢၼတ်ႉတၼႆႉလီ။ သွင်ၼႆႉ ထမ်းၸႂ် ထမ်းသိုဝ်ႈၼၼ်ႉႁူႉ ထမ်းၸႂ်ႁူႉ ထမ်းသိုဝ်ႈႁူႉ ထမ်းမီးႁၼ်။ ထမ်းၸႂ်ႁူႉ ထမ်းမီးႁၼ် ဢမ်ႇၵူဝ် ဢမ်ႇၶၢၼ်ႉႁတ်း ဢမ်ႇၵူဝ် ဢမ်ႇၶၢၼ်ႉႁတ်း ဢမ်ႇငဝ်လပ်းငဝ်ၼွၼ်း။ လႄႈ ဢမ်ႇလိုမ်းဝူၼ်ႉ ဢင်ႇၵႃႇလ ဢင်ႇၵႃႇၶွင်ဢၼတ်ႉတၼႃႇ ပႅတ်ႇပိူင်ၼႃႇ။ ပေႃးႁဝ်းမီးဢင်ႇၵႃႇတင်းပႅတ်ႇပိူင်ၼၼ်ႉၼႆႉ ၼိုင်ႈၼႆႉ လီၼႃႇၼႃႇ၊ သွင်ၼႆႉ ထမ်းသိုဝ်ႈႁူႉ၊ သၢမ် ထမ်းမီးႁၼ်၊ သီႇ ဢမ်ႇၵူဝ်၊ ႁႃႈ ဢမ်ႇၶၢၼ်ႉ ႁတ်းႁၢၼ်၊ ႁူၵ်း ဢမ်ႇၶၢၼ်ႉ၊ ၸဵတ်း ဢမ်ႇငဝ်ၼွၼ်း၊ ပႅတ်ႇ ဢမ်ႇလိုမ်းဝူၼ်ႉ။ ပေႃးမီးဢင်ႇၵႃႇလူင်ပႅတ်ႇပိူင်ၼၼ်ႉလႄႈ တိုၼ်းတေပေႉဢတ်ႉတ။ ႁဝ်းဢမ်ႇၵူဝ်လူး တေႃႇသူႈ ၸဵပ်းၸဵပ်းမႃး တုၵ်ႉၶၵႃႈႁိုဝ်ယဝ်ႉ ဝေႇတၼႃႇပေႃႇမႃးၼၵ်း ၵႃႈႁိုဝ်ၵေႃႈ ဢမ်ႇယွမ်းၼႃႇ တေႃႇသူႈၵႂႃႇ ဢမ်ႇၵူဝ် ႁတ်းႁၢၼ် မီးတၢင်းႁတ်းႁၢၼ်ၼႃႇ ယွမ်းလူႇၶၼ်ႇထႃႇ တီႈၽြႃးတြႃးသင်ႇၶႃႇယဝ်ႉ။ ၵေႃႈဢမ်ႇၶၢၼ်ႉ ထိုင်ဝေးလႃးၶၢဝ်းယၢမ်း ၵေႃႈမႃးၼင်ႈပႂ်ႉထႃႈယူႇ။ လႄႈ ဢမ်ႇလိုမ်းဝူၼ်ႉ။ ၶေႃႈထီႉပႅတ်ႇၼႆႉ လမ်ႇလွင်ႈၼႃႇ ဢမ်ႇလိုမ်းဝူၼ်ႉ။ ႁၼ်ဢီႈသင်ပေႃႇမႃးၵေႃႈ ဝူၼ်ႉၼႆႉ။ ႁၼ်ၸဵပ်းၸဵပ်း ပေႃႇမႃးဝူၼ်ႉ၊ ႁၼ်ၼၵ်းၼၵ်း ပေႃႇမႃးဝူၼ်ႉ၊ ႁၼ်မႆႈၵတ်း ပေႃႇမႃးဝူၼ်ႉ၊ ႁၼ်ၸႂ်ၽုင်ႉပိဝ် ပေႃႇမႃးဝူၼ်ႉ၊ ႁၼ်ၶႂ်ႈလပ်းၶႂ်ႈၼွၼ်းယူႇၵေႃႈ ပေႃႇမႃးၵေႃႈဝူၼ်ႉ၊ ဝူၼ်ႉဢဝ်ပဵၼ်ဢၼတ်ႉတ ဢၼတ်ႉတၼႆႉ ဢမ်ႇလိုမ်းဝူၼ်ႉ။ ၵၢၼ်ႁဝ်းၼႆႉ ပဵၼ်ဢမ်ႇလိုမ်းဝူၼ်ႉ။ ဝူၼ်ႉၼေႃႈ ႁႂ်ႈလႆႈဝူၼ်ႉ ႁႂ်ႈမၼ်းၶဝ်ႈၸႂ်ဝႃႈ ၶဝ်ႈၸႂ်လီလီ ပွင်ႇၸႂ်လီလီသေ ဝူၼ်ႉၸွမ်း။ ဢမ်ႇပွင်ႇၸႂ်သေ ဝူၼ်ႉယူႇၼၼ်ႉၵေႃႈ ပႆႇၸႂ်ႈ၊ တေလႆႈပွင်ႇၸႂ်။ ဝူၼ်ႉၼၼ်ႉၵေႃႈ ပွင်ႇၸႂ်ၸွမ်း၊ ပွင်ႇၸႂ်ၸွမ်းမၼ်းဝူၼ်ႉ။ ဝႃႈဢၼတ်ႉတယူႇၵေႃႈ တေလႆႈပွင်ႇၸႂ်ဢၼတ်ႉတ။ ဝူၼ်ႉဝႃႈပဵၼ်ဢၼတ်ႉတယူႇၼႆၵေႃႈ တေလႆႈပွင်ႇၸႂ်ဝႃႈ ဢေႃႈ ၼႆႉပဵၼ်ဢၼတ်ႉတတႄႉတႄႉ ဢမ်ႇၽွင်းငမ်းလႆႈ ဢမ်ႇဢုပ်ႉပိူင်ႇလႆႈ ဢမ်ႇဝႃႈလႆႈ ဢမ်ႇၶႂ်ႈတုၵ်ႉၵေႃႈတုၵ်ႉယူႇ၊ ဢမ်ႇၶႂ်ႈၸဵပ်းၵေႃႈၸဵပ်းယူႇ၊ ဢမ်ႇၶႂ်ႈဝူၼ်ႉၵေႃႈဝူၼ်ႉ ၵႂႃႇတၢင်ႇတီႈတၢင်ႇတၢင်း ဝူၼ်ႉပဵၼ် ၵုသူဝ်ႇၽွင်ႈ ဢၵုသူဝ်ႇၽွင်ႈ ဝူၼ်ႉယူႇ။ ၸႂ်ဢၼ်ဝူၼ်ႉယူႇၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ပဵၼ်ဢၼတ်ႉတ။ ဢၼ်ႁဝ်းဢမ်ႇၽွင်းငမ်းလႆႈတင်းမူတ်းၼၼ်ႉ ဢၼ်ၼၼ်ႉႁွင်ႉဝႃႈပဵၼ်ဢၼတ်ႉတ။ ဢမ်ႇမီးတူဝ် ဢမ်ႇမီးတူၼ် ဢမ်ႇမီးယူႇ ဢၼ်ၼၼ်ႉၼႃႇ ဢမ်ႇၽွင်းငမ်းလႆႈ ဢမ်ႇဢုပ်ႉပိူင်ႇလႆႈ လႅၵ်ႈလၢႆႈၶၢႆႉၵႂႃႇမႃးယူႇ။ ႁဝ်းၶဝ်ႈၸႂ်ဝႃႈ ဢေႃႈ မၼ်းလႅၵ်ႈလၢႆႈၶၢႆႉၵႂႃႇ ၵႂႃႇမႃးမႃးၼႆႉ ပဵၼ်ဢၼိၸ်ႉၸယူႇၼႆႉ မၼ်းပၼ်တၢင်းတုၵ်ႉၶယူႇ မၼ်းပၼ်တၢင်းတုၵ်ႉၶလူင် ၶဝ်ႈၸႂ် ပွင်ႇၸႂ်လီလီ။ ဢေႃႈ ဢၼ်ပဵၼ်တၢင်းတုၵ်ႉၶလူင်ၼႆႉ ဢမ်ႇထုၵ်ႇလီဢဝ်မႃးပဵၼ်ၵဝ် မႃးပဵၼ်ၶွင်ၵဝ်။ တုၵ်ႉၶၼႆႉ ဢမ်ႇထုၵ်ႇလီဢဝ်မႃးပဵၼ်ၶွင်ၵဝ်ၼႃႇ။ ဝူၼ်ႉဝၢင်းပႅတ်ႈ ပဵၼ်ဢၼတ်ႉတ ပဵၼ်ဢၼတ်ႉတၼႆႉ လီလီ။ ဢၼ်ၼႆႉပွင်ႇဝႃႈ ႁဝ်းၽိုၵ်းၵျၢင်ႉၵမ်ၸွမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႃႇ။ ၽြႃးပဵၼ်ၸဝ်ႈၵေႃႈ သွၼ်မႃးၸိူင်ႉၼႆ။ ၵူၺ်းၵႃႈ ဢၼ်ၽြႃးပဵၼ်ၸဝ်ႈသွၼ်တႄႉ ၽူႈမီးပိၺ်ႇၺႃႇၶဝ် ႁူႉငၢႆႈၼႃႇ၊ ၶဝ်ႈၸႂ်ငၢႆႈ ပွင်ႇၸႂ်ငၢႆႈ။ လၢတ်ႈဢိတ်းဢွတ်းၵူၺ်းၵေႃႈ ပွင်ႇၸႂ်ၵႂႃႇၵမ်းလဵဝ် ႁၼ်ထမ်းတြႃးၵႂႃႇၵမ်းလဵဝ်။ ၵူၺ်းၵႃႈ ႁဝ်း ၸိူဝ်းဢၼ် တိုၵ်ႉၵိူတ်ႇမႃးထူပ်း ပုတ်ႉထသႃႇသၼႃႇ ပေႃးတူၵ်းၶိုင်ႈၵၢင် ၽၢႆးလင်ၼႆႉတႄႉ တေလႆႈႁၼ်တုၵ်ႉၶ ၵိူတ်ႇဢိမ်ႇမိူဝ်ႇတင်းတုၵ်ႉၶသေလႄႈ ၶၢႆးဢွၵ်ႇပႅတ်ႈ ၶၢႆးဢွၵ်ႇပႅတ်ႈသေလႄႈ ၸင်ႇလွတ်ႈပူၼ်ႉ ၸင်ႇပူၼ်ႉလွတ်ႈ။ ပေႃးဢမ်ႇပႆႇႁၼ်တုၵ်ႉၶ ၼမ်ၼမ် လႄႈ ဢိမ်ႇၼမ် ၶႂ်ႈလႆႈဢႃႈ တုၵ်ႉၶၼႆႉၼႆႉ မၼ်းၸၢင်ႈၶၢႆးဢွၵ်ႇ မၼ်းၸၢင်ႈၶၢႆးပႅတ်ႈ။ ပေႃးဢမ်ႇၸၢင်ႈၶၢႆးပႅတ်ႈၵေႃႈ လွတ်ႈပူၼ်ႉဢၼ်ဝႃႈၵေႃႈ ဢမ်ႇလွတ်ႈပူၼ်ႉလႆႈ၊ ဝိမုတ်ႉတိဢၼ်ဝႃႈၵေႃႈ ဢမ်ႇထိုင်လႆႈ။ လႄႈၵေႃႈ ဝၼ်းၼႆႉ တေလႆႈႁၼ်တုၵ်ႉၶသေ ပေႃးႁၼ်တုၵ်ႉၶယဝ်ႉ ၼမ်ၼမ်ယဝ်ႉ ဢိမ်ႇယဝ်ႉ ၸၢၼ်ယဝ်ႉ ဢမ်ႇၶႂ်ႈလႆႈယဝ်ႉၼႆ မိူဝ်ႈၼၼ်ႉ ၸႂ်ၼႆႉ မၼ်းၸင်ႇတေၶၢႆးဢွၵ်ႇ ၶၢႆးဢွၵ်ႇပႅတ်ႈ။ ပေႃးဝႃႈၶၢႆးဢွၵ်ႇပႅတ်ႈယဝ်ႉၼႆ ႁွတ်ႈၵႂႃႇတီႈဝိမုတ်ႉတိ ဢၼ်ဝႃႈၼၼ်ႉၼႃႇ ပူၼ်ႉလွတ်ႈ ဢၼ်ဝႃႈၼၼ်ႉ ဢမ်ႇၼၼ် လွတ်ႈပူၼ်ႉ ပူၼ်ႉလွတ်ႈ လွတ်ႈပူၼ်ႉ ဝိမုတ်ႉတိၼႃႇ။ ၼင်ႇဢၼ်ဝႃႈမႃးၼၼ်ႉယဝ်ႉၼေႃႈ၊ ဢၼ်ၼၼ်ႉမႃးၵျၢင်ႉၵမ်ၼႃႇ တႃႇတေႁွတ်ႈတီႈဝိမုတ်ႉတိ လွတ်ႈပူၼ်ႉၼႃႇ။ တႃႇတေထိုင်ၵႅၼ်ႇ ၵႅၼ်ႇၶွင်သႃႇသၼႃႇ ပဵၼ်ဝိမုတ်ႉတိ လွတ်ႈပူၼ်ႉ။ ပေႃးဝႃႈလႄႈ ႁၼ်တုၵ်ႉၶၼမ်ၼမ် ဝူၼ်ႉၼမ်ၼမ်။ ၼင်ႇၵႂၢမ်းပေႃႈမုၼ်ထီးသွၼ်ႁဝ်းဝႃႈ ႁၼ်တုၵ်ႉၼမ်ၼမ် ဝူၼ်ႉၼမ်ၼမ်၊ ႁၼ်တုၵ်ႉၶၼမ်ၼမ် ဝူၼ်ႉၼမ်ၼမ်၊ ဝူၼ်ႉမၼ်းတိၵ်းတိၵ်း။ လႄႈ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉဝႃႈ ဝူၼ်ႉၼမ်ၼမ် ၽႄႈတိူၼ်းၼမ်ၼမ် ႁဵတ်းၼမ်ၼမ် တၵ်းတေႁွတ်ႈထိုင်တီႈယွတ်ႈတီႈပၢႆယူႇ။ ၵွပ်ႈၼၼ်လႄႈ ထမ်းဢၼ်လႆႈလၢတ်ႈၵႂႃႇၼႆႉၵေႃႈ တေဢမ်ႇပေႃးၸႂ်ႉၶၢဝ်းယၢမ်းၼမ်။ ႁဝ်းလႆႈႁဵတ်းၽိုၵ်း ဝူၼ်ႉ ႁမ်ႉၼမ်ၼမ်ၼႆႉ ၼင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈလႄႈ ပေႃႈမုၼ်ထီးလႆႈသင်ႇသွၼ်ဝႆႉ။ ၵွပ်ႈၼၼ်လႄႈ ၸင်ႇၵိုတ်းတီႈၼႆႈဝႆႉၵွၼ်ႇ။